တေၵႂႃႇတၢင်းသၢႆႉၼႃႇ ၵူၼ်းထႅဝ် တင်းထႅဝ်တၢင်းလင်ၼႆႉ ဝႃႈတင်းမူတ်း တေၵႂႃႇတၢင်းသၢႆႉမူတ်း။ ၵွပ်ႈပိူဝ်ႈၼၼ်လႄႈ တူၼ်ႈထႅဝ်မၢႆၼိုင်ႈၼႆႉ ၼႆႉ တေလႆႈဢဝ်ၸႂ်သႂ်ႇသေလႄႈ တႅမ်ႈ ၶႃႈလၢတ်ႈမႃးၼႆႉ သွင်ဢၼ်ၼေႃႈၶႃႈၼႃႇ၊ လၵ်းၼၼ်ႉၼႆႉ သွင်ဢၼ်ၼႆႉ မၢႆၼိုင်ႈၼႆႉ ၼိုင်ႈၶၵ်ႉလိၵ်ႈၼႆႉၼႃႇ တေလႆႈမီးလွင်ႈတၢင်းႁဵၼ်းဝႆႉ၊ ႁဝ်းတႅမ်ႈလၢႆထႅဝ်ၵေႃႈလီ ထႅဝ်လိၵ်ႈၸိူဝ်းၼႆႉ မၼ်းတေလႆႈလၢတ်ႈလွင်ႈတၢင်းႁဵၼ်း ဢဝ်ၶေႃႈမုၼ်းဢၼ်ၸိူဝ်းမၼ်းလၢတ်ႈမႃးၼႆႉ ဢၼ်လႂ်မႃးလၢတ်ႈၵေႃႈလႆႈ ပဵၼ်လွင်ႈမၢၵ်ႇလၢင်းမႃး ၵမ်း လွင်ႈပဵၼ်လွင်ႈလိၼ်မၢၵ်ႇလၢင်း လွင်ႈၸိူဝ်းမၢၵ်ႇလၢင်း လွင်ႈဝႂ်မၢၵ်ႇလၢင်း လွင်ႈမဵတ်ႉမၢၵ်ႇလၢင်း ၶိုၼ်းလၢတ်ႈၸိူင်ႉၼႆ ပဵၼ်လွင်ႈမၢၵ်ႇလၢင်းမူတ်းၶႃႈ။ ပေႃးၵိၼ်မၢၵ်ႇလၢင်းဢဝ်သမ်ႉ ယူႇလီၵိၼ်ဝၢၼ်ၸိူဝ်းၼႆႉ လၢတ်ႈၸိူင်ႉ ပဵၼ်လွင်ႈမၢၵ်ႇလၢင်းမူတ်း လွင်ႈမၢၵ်ႇလၢင်းမူတ်း။ ၼၼ်ႉႁွင်ႉဝႃႈ ၵႂၢမ်းဢင်းၵိတ်ႉႁွင်ႉဝႃႈ one issue one paragraph ၼႆႉ လွင်ႈတၢင်းဢၼ်ၼၼ်ႉၼႆႉ တေလႆႈဢဝ်မႃးဝႆႉတီႈၼႂ်းၶၵ်ႉလိၵ်ႈဢၼ်လဵဝ်ၵၼ်။ ၶၵ်ႉလိၵ်ႈဢၼ်ၼိုင်ႈၼႆႉၼႆႉ ၸႃႉပေႁႂ်ႈမီးလွင်ႈတၢင်းလိူဝ်ၼိုင်ႈဢၼ် ၵေႃႈမီးဢၼ်ၵူၺ်း ဝႃႈၸိူင်ႉၼၼ်။ မၢႆသွင် ဢၼ်ၶႃႈႁႃသပ်းလႅင်းယူႇၶႃႈၼႆႉ သမ်ႉဝႃႈ လွင်ႈတၢင်းၼႃႇ လွင်ႈတၢင်းၼႆႉ ႁဝ်းၶႂ်ႈလၢတ်ႈလွင်ႈတၢင်းသင်ၼႆႉ ဢဝ်မႃးယူႇတီႈထႅဝ်လိၵ်ႈမၢႆၼိုင်ႈၼႃႇ ထႅဝ်လိၵ်ႈမၢႆၼိုင်ႈၼႃႇ ဝႃႈၸပ်းမၢႆၼိုင်ႈ မႃးဝႆႉတီႈၼႆႈ ဢူဝ်ႈ ၶဝ်ဝႆႉတီႈသုတ်းၼႆႉ ၼၼ်ႉၵေႃႈ မၼ်းဝႃႈ ပႆႇတူၺ်းမၼ်း ပႆႇတူၺ်းမၼ်း ၶဝ်ဝႆႉၼႂ်းၵၢင် မၼ်းၶႅၼ်းမၼ်းၼႃႇ ၵေႃႈဝႃႈသင် လၢႆးတူၺ်းလိၵ်ႈၼႆႉ ဢၼ်ပိူၼ်ႈသွၼ်ႁဝ်းၶႃႈၼႃႇ ပိူၼ်ႈဝႃႈ skimming ၼႃႇၶႃႈ လၢႆး လၢႆးတူၺ်းၼူၵ်ႉၼႆႉၼႃႇ လၢႆးတူၺ်း ၸိူင်ႉၼႆ လၢႆးတူၺ်းၼူၵ်ႉၼႆႉ ပီႈၼိုင်ႈၵႃႈႁဝ်းသေတူၺ်းၼႃႇ မၼ်းႁၼ်ၵႆၼႃႇ ၵူၺ်းဢၼ်လဵၵ်ႉလဵၵ်ႉၼွႆႉၼွႆႉၸိူင်ႉၼႆ မၼ်းပႆႇႁၼ် ပႆႇတူၺ်း တၢင်းၽိုၼ်ႉမီးၽိုၼ်ႉမႆႉ တၢင်းၼႆႉမီးပွႆႇ တၢင်းၼၼ်ႉမီးငူး တၢင်းၼၼ်ႉသမ်ႉမီးၵူၼ်း ယိပ်းၵၢင်ႇၵွၼ်ႇ ၽႂ်ဝႃႈၼႆ ၼူၵ်ႉၼႆႉ ပေႃးယူႇသုင်သုင်ၼႆ တူၺ်းၼႆ မၼ်းႁၼ်ၼႆႉ ပိူၼ်ႈႁွင်ႉဝႃႈ bird's eye view ၼႆႉ မၢၵ်ႇတႃၼူၵ်ႉၶဝ်ဝႃႈ မၢၵ်ႇတႃၼူၵ်ႉ။ ထႅင်ႈဢၼ်သမ်ႉ ႁွင်ႉဝႃႈ မၢၵ်ႇတႃတိူၵ်ႈလိူၼ် တိူၵ်ႈလိူၼ် မၼ်းဢမ်ႇႁၼ်ၵႆ ၵူၺ်းၵႃႈ ဢၼ်မီးႁိမ်းၼႆႉၼႃႇ မၼ်းႁၼ်ၸႅင်ႈလိူၼ် မၼ်းႁၼ်ႁူဝ်ပဵၼ်ႁူဝ်ၶႆႇမၼ်း ႁူဝ်ယွႆႈမၼ်း ၵွပ်ႈပိူဝ်ႈၼၼ်လႄႈ ပေႃးတူၺ်းမၢၵ်ႇတႃၼူၵ်ႉၼႆတူၺ်း ပေႃးယဝ်ႉ မၢၵ်ႇတႃတိူၵ်ႈလိူၼ်ၼႆတူၺ်းၼႆႉ လိၵ်ႈလဵဝ်ထႅဝ် လိၵ်ႈလဵဝ်ပပ်ႉ လဵဝ်ႁၢင်ႈၼႆႉ ႁဝ်းၸင်ႇၶႂ်ႈလူင်းထႅင်ႈလႆႈ ဝႃႈၸိူင်ႉၼႆ။ မိူဝ်ႈႁဝ်းပႆႇဢဝ်မၢၵ်ႇတႃတိူၵ်ႈလိူၼ်တူၺ်းၼႆႉၼႃႇ ဝႃႈ worm's eye view ၼႆႉ မိူဝ်ႈပႆႇဢဝ်ၼႆႉတူၺ်းၼႆႉ ႁဝ်းတေလႆႈဢဝ်မၢၵ်ႇတႃၼူၵ်ႉ bird's eye view တူၺ်းၼႃႇ။ မိူၼ်ၸိူင်ႉၼင်ႇ ၼူၵ်ႉၽုင်ႉၶဝ် ၼူၵ်ႉတႃႉၶဝ်ၼႆႉ ယူႇတၢင်းၼိူဝ်သေလႄႈ မႃးတဵၵ်းတူၺ်းၵၼ်ၼႃႇ။ ၶဝ်ဢဝ်သိူဝ်ႇဝေးၵၼ် မႃးသိူဝ်ႇဝေးၵၼ် တၢင်းၽႂ်မီးသင် တၢင်းၽႂ်မီးသင် ၵွပ်ႈပိူဝ်ႈၼၼ် လိၵ်ႈလူင်ၶဝ်သမ်ႉ မၼ်းယႂ်ႇၵၼ်ၼႃႇ။ ၼႂ်းၽႅၼ်ႇလိၼ်လူင်ယၢမ်းၼၼ်ႉၼႃႇ ၶဝ်မႃးမိူင်းၵိတ်ႉၼႃႇ ပဵၼ်လိၵ်ႈလူင် ႁၢႆႇတႅၵ်ႉၼႃႇ ၼႃႇထၢၼ်ႇၼၼ်ႉၼႃႇ။ ပေႃးၸဝ်ႈၶူးထႅဝ်မႃး မီးၶၢဝ်းယၢမ်း 5 မိၼိတ်ႉၼႃႇ ၼၼ်ႉၶႂ်ႈတူၺ်းၼႃႇ တေႁဵတ်းၸိူင်ႉႁိုဝ် လူဝ်ႇလႆႈမေႃတူၺ်း ၼူၵ်ႉတူၺ်း မေႃတူၺ်း ၼူၵ်ႉတူၺ်း ဝိၼ်ပၼ်ႇၸိူင်ႉၼႆၶႃႈ။ ၼူၵ်ႉၼႆႉ ဝႆးၵေႃႈဝႆးလိူဝ်ထိုင်လိူဝ် ႁၼ်ႁၼ်ၵႆလိူဝ်ထိုင်ၼၼ်ႉ ၵူၺ်းၵႃႈ ဢၼ်ႁူဝ်ပဵၼ်ႁူဝ်ၵႆႇ မီးတီႈထႅဝ်လိၼ်ၼၼ်ႉလႄႈ လူဝ်ႇလႆႈတႅၵ်ႈလႄႈ ၶၢမ်ႈပႆတူၺ်း။ ၵွပ်ႈပိူဝ်ႈၼၼ် လိၵ်ႈဢၼ်ၸဝ်ႈၸိူဝ်းၼႆႉၵေႃႈထႅင်ႈၼႆႉ ပေႃးဝႃႈမၼ်းမီး 20 ၶၵ်ႉလိၵ်ႈၼႃႇ 20 ၶၵ်ႉလိၵ်ႈ ၼိုင်ႈၶၵ်ႉလိၵ်ႈသမ်ႉမီး ၵဝ်ႈထႅဝ် ၵဝ်ႈထႅဝ် ပေႃးတင်းမူတ်းၼႆႉ တေမီးၵႃႈ မီး 180 ထႅဝ် 180 ထႅဝ်ၼႆႉ ၵွပ်ႈပိူဝ်ႈမၼ်းမီး 20 ၶၵ်ႉလိၵ်ႈၼႃႇ ၸဝ်ႈၶူးတေတူၺ်း ဝႃႇၸမၢႆၼိုင်ႈဝႆႉ ၵူႈၶၵ်ႉတီႈ ၵူႈၶၵ်ႉတီႈ တူၺ်းဝႃႇၸမၢႆၼိုင်ႈ ၵေႃႈမၼ်းလႆႈလူလၢႆး ဝႃႇၸ လၢႆတူၼ်ႈထႅဝ် 20 180 ၼၼ်ႉ လႆႈလူ 20 ၼႃႇ 160 ၼၼ်ႉ လူယဝ်ႉၼႆႉ မၼ်းႁူႉဝႃႈ ၼႃႇ ၶၵ်ႉလိၵ်ႈ 20 ဢၼ်ၼႆႉ တၢၼ်းဢီႈသင်ၼႆ လႆႈဢၢႆႇတီႇယႃႇၼၼ်ႉၼႆႉ ပွင်ႇၸႂ်ၶႂၢင်ၼႆႉ ပွင်ႇၸႂ်ၶႂၢင်ၼႆႉ ၵွပ်ႈသင်ပိူၼ်ႈၶီႇလူတ်ႉၼႆႉၼႃႇ ၵွပ်ႈသင်ပိူၼ်ႈၸႂ်ႉၵႃးသႄႈ ၶႆႈၼႃးၼႃႇ ပိူၼ်ႈပေႃးၵူၼ်းဢီးၵေႃႉၼႃႇ ႁဵတ်းႁႆႈႁဵတ်းသူၼ် ဢဝ် သဵမ်ႁဵတ်းႁႆႈႁဵတ်းသူၼ် ၵွင်ႉသင်ၼႃး ဢဝ်ၵႂၢႆးထႆၼႆႉ ၵူၼ်းဢဝ်ၵႂၢႆးထႆၼႆႉ မၼ်းပဵၼ်ၵၢၼ်ႁႅင်း ၵူၼ်းၸွၼ်ႉ 10 ၵေႃႉ တႄႉၵူၼ်းဢၼ်ၸႂ်ႉၸၢင်ႈၼႆႉ ပဵၼ်ၵၢၼ်ႁႅင်းမႃး 100 ၵေႃႉ မၼ်းဝႆးၵႂႃႇၼႆႉ ဝႆးၼႆႉ ပေႃးႁႅင်းဢိၼ်ႇၸိၼ်ႇမၼ်းယႂ်ႇ မၼ်းၶႅၼ်းယႂ်ႇလူးၼႆႉ ပေႃးမီး ယၢင်ႇၼၼ် ၸၢင်ႈထႆၼႆႉ ဝႃႈႁွင်ႉသင်ၼႃႇ ဢၼ်တၢင်းလင်ၼၼ်ႉ ထႆၼၼ်ႉ သဵမ်ၼၼ်ႉ ပေႃးသဵမ်ၼမ် ဢိၼ်ႇၸိၼ်ႇၵေႃႈ ႁႅင်းသဵမ်ၵေႃႈၼမ် သဵမ်ၵေႃႈၼမ်ၼႃႇ ၸၢင်ႈပဵင်းၵူၼ်းႁဵင်ၵေႃႉ ႁဝ်းပႆတၢင်းႁဝ်းသင်ၼႆႉၼႃႇ ႁဝ်းပႆတၢင်းယူႇတီႈၼႂ်းပႃႇၸွင်ႇၶဝ်လပ်းၼႃႇ ႁဝ်းၸၢင်ႈႁႂ်ႈၶႃႈ ၵူၼ်းၵေႃႉသင်ၵႃႈၵႂႃႇ မၼ်းထိုင်တၢင်း ထိုင်တၢင်း ၵွပ်ႈပိူဝ်ႈၼၼ် ဢၼ်ႁဝ်းၶႂ်ႈလၢတ်ႈၼႃႇ ဢၼ်မီးၼိူဝ်ပႃႉၽွႆးၼႃႇ လွင်ႈလိၵ်ႈလူင်ႁဝ်းၼႃႇ ႁႂ်ႈပေႃးၵႂႃႇထိုင်ၼႂ်းႁူဝ်ၸႂ်ပိူၼ်ႈ ႁႂ်ႈပေႃးထိုင်ဝႆးဝႆး ဢမ်ႇထိုင်ၵူၼ်းဢမ်ႇၼမ်။ ပေႃးၶႃႈပႆတၢင်းၼႆႉ ၵေႃႈၶၢႆၼႃႇ ၶၢႆယႃႈယႃၼၼ်ႉၼႃႇ ပေႃးပဵၼ်ၵူၼ်းႁဵတ်းယႃႈယႃ ၶိုၼ်ႈၼႃႇယႃႈ ၵေႃႈၶၢႆယႃႈယႃ ၶဝ်သမ်ႉပႆၶၢႆဢႃႈ ပိူၼ်ႈသမ်ႉဢဝ်ၵႃးၵႂႃႇၶၢႆၼႃႇ ပိူၼ်ႈၶၢႆၼမ်လႄႈ ၵူၼ်းၼၼ်ႉ ဢဝ်ၵႃးၵႂႃႇၶၢႆၼႃႇ ပေႃးၵူၼ်းထႅင်ႈၵေႃႉ သမ်ႉဢဝ်လူတ်ႉၾႆးၵႂႃႇၶၢႆ လူတ်ႉၾႆးၶၢႆလႆႈၼမ်လူၺ်ႈၼၼ်ႉ သမ်ႉဢဝ်ဝႆႉလႆႈလႄႈၼၼ်ႉ ၼၼ်ႉသမ်ႉၶၢႆလႆႈၼမ်လူၺ်ႈၼၼ်ႉ ၵေႃႉသမ်ႉဢဝ်ႁိူဝ်းမိၼ်ထၢၼ်ႇၼႃႇ ၵေႃႈၶၢႆလႆႈၶၢႆ ဢၼ်ၼႆႉၶႃႈၼႃႇ ဢၼ်လၢႆးႁဝ်းထႅင်ႈလႄႈၼႃႇ ႁႂ်ႈႁဝ်းႁၼ်ၵၼ် ၵေႃႈပွင်ႇၸႂ်ၵၼ်ၼႃႇ လဵၼ်ႈၶၼ်ထႅင်ႈၵေႃႈ ၶိုဝ်းၸဝ်ႈသြႃႇၵေႃႈ ၸဝ်ႈၸိူဝ်းၼႆႉၶဝ် လူပေႃးႁူႉဝႆးဝႆး ဢၼ်ၸဝ်ႈသြႃႇၶဝ် ၸဝ်ႈၸိူဝ်းၼႆႉၶဝ် ထႅင်ႈမႃး ၶဝ်ၵေႃႈလူဝႆးဝႆး လူလႄႈႁူႉဝႆးဝႆး ၵၢၼ်ႁၢင်ႈၼႆႉမီးၼႃႇ ၵေႃႈပဵၼ်သင် တေႁဵတ်းၸိူင်ႉႁိုဝ် လူလႄႈၸွမ်းပိူၼ်ႈၼႆႉ ၵေႃႈပိူၼ်ႈၼႆႉ ဢဝ်ၸႂ်ႉၼႂ်းလိၵ်ႈလူင်ၵေႃႈလႆႈ ဢဝ်ၸႂ်ႉၼႂ်းလိၵ်ႈယူႇယူႇၵေႃႈလႆႈ ၸွင်ႇဝႃႈ ထႅဝ်မၢႆၼိုင်ႈၼႆႉ လမ်ႇလွင်ႈၼႃႇ လမ်ႇလွင်ႈ ႁဝ်းတူၺ်းထႅဝ်မၢႆၼိုင်ႈသေလႄႈ ၵူၼ်းထႅင်ႈလဵဝ် မၼ်းၶႂ်ႈဝႃႈသင်ၼႆ ႁဝ်းႁူႉလႄႈ ပေႃးႁဝ်းတူၺ်းသေတႄႉ တၢင်းၼႃႈတၢင်းလင် မၼ်းဢမ်ႇၶႂ်ႈသွတ်ႇၶွင်ႉၵၼ် ပေႃးၼႆၵေႃႈ ၵေႃႈဝႃႈ ၵူၼ်းဢၼ်ဢွၼ်ႁဝ်းၵႂႃႇၼႆႉၼႃႇ ၸဝ်ႈထႆႇပႅပ်ႇမၢႆၼိုင်ႈၼႆႉ ၸဝ်ႈၵႃးမၢႆၼိုင်ႈ ဢၼ်ဢွၼ်ႁဝ်းၵႂႃႇၼႆႉ မၼ်းဢမ်ႇမေႃႁူႉၵႃးလီ မၼ်းဢမ်ႇႁူႉတၢင်းလီ မၼ်းဢမ်ႇႁူႉတၢင်းလီ ၸၢင်ႈၵႂႃႇ ၸွမ်း ၵႂႃႇ ၶႃႈမီးထႅင်ႈဢၼ်ၶိုၼ်းလၢတ်ႈၶုမ်ၼမ်ၵႂႃႇ ႁဝ်းဢွၼ်ၵၼ်လူတူၺ်းၼႃႇ ႁဝ်းႁဵတ်း လူထူပ်းႁဵတ်းၼႃႇ ဢႅၵ်ႉသႃႇသၢႆႉလႄႈၶႃႈ ဢၼ် တွၵ်ႇတႃႇသၢႆးၵျေႃႇတဵၼ်း ဝၢင်းၶႃႈ ယၢင်ႇၼၼ်ၼႃႇ လူ ယၢင်ႇဝႆႉ ယႃႇပေလူတင်းမူတ်းၶႃႈၼႃႇ ၼိုင်ႈၶၢဝ်းလိၵ်ႈၼၼ်ႉၼႃႇ ယႃႇပေလူတင်းမူတ်း ႁဝ်းၶႃႈ တေလူ ဢီႈဢၼ်ဝႆႉ ၸဝ်ႈၶူးတေလူဢေႇ ဢၼ်ၼၼ်ႉတေလူဢေႇ ထႅဝ်ၼႃႇ ဝႆႉယဝ်ႉၼႆ ၽိတ်ႈမွၵ်ႇၸဝ်ႈၸရေးႁဝ်း ထႅင်ႈၵေႃႉၼႃႇ လူဢေႇ ဢၼ်ၶၢဝ်းလိၵ်ႈမၢႆသွင် ထႅဝ်ၼိုင်ႈၼႃႇ ထႅင်ႈၵေႃႉ လူဢေႇ ထႅင်ႈၶၢဝ်းမၢႆသၢမ်ၼႆႉၼႃႇ ဢၼ်ၸဝ်ႈၶူးတေလူဢေႇ ပေႃးလူဢေႇ လုၵ်ႉၸုၵ်းႁႂ်ႈလူၼႃႇ ပေႃးဝႃႈမီးမႃးၸိူဝ်ႉၶိူဝ်းၼိုင်ႈဢၼ်ၶေႃႈ မီးၶႂၢမ်းလၢတ်ႈတႃႇတိတ်းတေႃႇၵၼ်ယဝ်ႉ ဢၼ်ၼႆႉပွင်ႇဝႃႈ ပေႃးမီးၸိူဝ်ႉၶိူဝ်းၼႆႉ မီးၶႂၢမ်းလၢတ်ႈၼႆ ၼႆၶႃႈယဝ်ႉ။ ၵႃႈသွင် တီႈတႄႉမၼ်း တီႈမိူင်းၶႃႇတီႇယႃႇ တီႈဢၼ်ၸဝ်ႈၶိူဝ်း ၵူၼ်း ၸႃႇသၢၵ်ႈမီးၼၼ်ႉ ၵမ်ႇၽႃႇ ၵႂၢင်ႈၽႃႇ သႃႇ ၸဝ်ႈၶိူဝ်းဢွၼ်ႇ ၵူၼ်းပိုၼ်းမိူင်းၶဝ် ၵမ်ႈၽွင်ႈ လႆႈႁၢႆၽႃႇယဝ်ႉ။ ဢၼ်ၼၼ်ႉၼႃႇ ၸဝ်ႈသြႃႇၶဝ် ၸဝ်ႈၸရေးၶဝ် ၶဵၼ်ဝႆႉတၢင်းတႂ်ႈၼႃႇ ႁဝ်းလူၵွၼ်ႇၼႃႇ ၶဵၼ်ဝႆႉတၢင်းတႂ်ႈ first sentence ဢၼ်ဝႃႈၸပ်းမၢႆၼိုင်ႈၼႃႇ ၵေႃႈၼႆ ၸဝ်ႈၸရေးမၢႆသွင် ၵေႃႈ ၸဝ်ႈပႃး ၸဝ်ႈထီႉသွင်ၶႃႈ ၸဝ်ႈၸရေးသီႇႁၢဝ် လုၵ်ႉၸုၵ်းႁႂ်ႈလူၶႃႈၼႃႇ ပဵၼ်ၶၵ်ႉထီႉသၢမ်။ ဢိၼ်ႇထႃႇၼႅတ်ႉၼႆႉၵေႃႈ တႃႇသဵၼ်ႈပႅင်းၵႂၢမ်းလၢတ်ႈၽႃႇသႃႇၼၼ်ႉ ပဵၼ်လွၵ်းလၢႆးဢၼ်ၼိုင်ႈယူႇ ၵူၺ်းၼႃႇ။ ၼၼ်ႉၶႃႈ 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 ပေႃးတေလူႁင်းယဝ်ႉတင်းမူတ်းၼႆႉ တေၸႂ်ႉၶႃႈယဝ်ႉၼႃႇ။ ဢၼ်ၼႆႉ လူ ဝႃႈၸႃႉဢၼ်ၼိုင်ႈဝႆႉ လႄႈၶႃႈ ပေႃးႁူႉတင်းမူတ်းၶႃႈ။ ၵွပ်ႈသင် ႁဝ်းတူၺ်းႁူဝ်ၼႃႈၼႆႉ ႁဝ်းႁူႉၼႃႇ။ တူၺ်းႁူဝ်ၼႃႈႁူႉ ၸုမ်းၼႆႉ ၶႅၼ်ႇၶႃႈ ၶႅၼ်ႇၶႃႈ တူၺ်းႁူဝ်ၼႃႈ ၼႆႉ ၸဝ်ႈၸရေးထႅင်ႈ မိူၼ်ၼင်ႇတီႈမိူင်းဢေႃႉသထရေးလီးယႃး ပွတ်းႁွင်ႇၼၼ်ႉ ၸၢဝ်းၶိူဝ်းၵူၼ်းၵိုၵ်းမိူင်းၶဝ် လၢတ်ႈၵႂၢမ်းတေႃႇၵၼ် မီးဝႆႉၵႂၢမ်းၽႃႇသႃႇ ပၢၵ်ႇ 50 ပၢႆယူႇယဝ်ႉ။ ၼႂ်းတၢင်းမိူင်းဢေႃႉသထရေးလီးယႃးၼႃႇ မီးၽႃႇသႃႇ 150 ပၢႆၼႃႇ 50 ပၢႆ။ ဢၼ်ၼၼ်ႉၵေႃႈ ၶိတ်ႇဝႆႉၵႃႈ ၶိတ်ႇတၢင်းတႂ်ႈမႃးၼႃႇ ၶိတ်ႇတၢင်းတႂ်ႈမူတ်း။ ႁဝ်းၵႂႃႇထႅင်ႈထႅဝ် ထႅဝ်ၸႂ်ႈၵႃႈ ထႅင်ႈၶၵ်ႉလိၵ်ႈ။ မိူင်းဢမေႇရိၵၢၼ်ႇၼၼ်ႉၵေႃႈ ၵူၼ်းၼုမ်ႇၶဝ် ပၢၼ်မိူဝ်ႈလဵဝ် ပၼ်ၵၼ်သိုပ်ႇယိုဝ်းလိၵ်ႈဢင်းၵိတ်ႉ ၵႂၢမ်းဢင်းၵိတ်ႉဝႆႉလႄႈ ၵႂၢမ်းလၢတ်ႈၸၢဝ်းၶိူဝ်း ၵူၼ်းၵိုၵ်းမိူင်းၶဝ် လႆႈႁၢႆၵႂႃႇ ၵေႃႈလႆႈ လႆႈႁၢႆၵႂႃႇ ႁၢႆၵႂႃႇယူႇယဝ်ႉ။ ဢေႃႈ ႁၢႆၵႂႃႇယဝ်ႉ။ တွင်ႈၵၢၼ်တီႈ ပရူဝ်ႇၾ်ၾႅတ်ႉသႃႇ ၶျၢတ်ႉၶျၢႆး။ ၵႂၢမ်းလၢတ်ႈ ဢၼ်သမ်ႉတေႁၢႆၵႂႃႇၼၼ်ႉ တႃႇတေတိုၼ်းႁႄႉ ၵမ်ႉသိုၵ်းတႅင်းမၢၼ်ႈ ငၢႆႈသေတႃႉၵေႃႈ ပဵၼ်ဢၼ်လမ်ႇလွင်ႈ ယူႇၼႆ ၸဝ်ႈမီးပိင်ႇၺႃႇ တၢင်းႁူႉၶဝ် ဝႃႈၼႆဢေႃႈ။ ၼႆႉ ဢၼ်လဵဝ်ၵၼ်ၼႃႇ ပဵၼ်ထူၼ်ႈထႅဝ် ပဵၼ်ဝႃႇၸႃႇ သၼ်ႇထၢၼ်ႇ ဢၼ်လဵဝ်ၵၼ် ၵေႃႈထႅင်ႈယၢင်ႇၵၼ် ထႅင်ႈၶၵ်ႉယူႇၼႃႇ။ တီႈမိူင်းဢမေႇရိၵၢၼ်ႇ တီႈၸႄႈတွၼ်ႈ မိူင်း ႁႃးဝၢႆး ႁႃးဝၢႆး မိူင်းႁႃးဝၢႆး မိူဝ်ႈပီ 1898 ၼႆႉၼၼ်ႉ မၵ်းမၼ်ႈပဵၼ် ၸႄႈတွၼ်ႈမိူင်းဢၼ်ၼိုင်ႈယဝ်ႉ။ ႁူင်းႁဵၼ်းဢၼ်ၸႂ်ႉတိုဝ်း ၵႂၢမ်းႁႃးဝၢႆးၵေႃႈ ႁၢမ်ႈသီး တႃႇၸႂ်ႉတိုဝ်းမႃးယူႇယဝ်ႉ။ ဢူဝ်ႇၶေႇ ဢူဝ်ႇၶေႇ ၶႃႈၼႆႉ ပေႃးႁဝ်းလူၵႂႃႇ ၼႂ်းၸႂ်ႁဝ်းၵေႃႈ သိုပ်ႇလူၵႂႃႇၼႃႇ သိုပ်ႇလူၵႂႃႇၼႃႇ။ ဢၼ်တီႈၶႃႈလူမၢႆၼိုင်ႈၼႃႇ ပေႃးဝႃႈ လူ ဝႃႇၸႃႇမၢႆၼိုင်ႈၵူၺ်း ၶႂ်ႈသိုပ်ႇလူၵႂႃႇၼႆ တေႃႇထိုင်မိူဝ်ႈလဵဝ်ၼႆႉ ပႆႇမႃးထိုင်ၼႆႉ ၼႃႈသွင် ပႆႇမႃးထိုင်ၼႆႉ ၵွပ်ႈပိူဝ်ႈသင်ၼႆ ႁဝ်းၵႂႃႇထေႇလႄႈ ႁဝ်းၵႂႃႇထေႇ တူၺ်းလၢႆးတိုၵ်းလိူၼ်ၼၢင်းၼႃႇ ႁဝ်းၵႂႃႇတိုၵ်းလိူၼ်တူၺ်းၼႃႇ ထိုင်ဢဝ်တႃၼူၵ်ႉတူၺ်းၼႃႇ ၼၼ်ႉပဵၼ်တႃၼူၵ်ႉတူၺ်းၼႃႇ တူၺ်း ဝႃႇၸႃႇမၢႆၼိုင်ႈၼႃႇ သႅၼ်ႇထႅၼ်ႇမၢႆၼိုင်ႈၼႃႇ တူၺ်းလိၵ်ႈမၢႆၼိုင်ႈၼႃႇ မိူဝ်ႈလဵဝ်ၼႆႉ ႁဝ်းလူယဝ်ႉ ၸဵတ်းၶၵ်ႉလိၵ်ႈၶႃႈ ၸဵတ်းၶၵ်ႉလိၵ်ႈ ၸဝ်ႈသြႃႇၶဝ် ၶိတ်ႇဝႆႉမူတ်းယဝ်ႉ ၸဝ်ႈသြႃႇၵေႃႈ ၶိတ်ႇမူတ်းယဝ်ႉ ၶႃႈပၼ်ၶၢဝ်းယၢမ်း ဢွၵ်ႇႁဵင် 2-3 ၼႃးထီးၶႃႈ 2 မိၼိတ်ႉၶႃႈၼႃႇ ၵေႃႈၶိုၼ်းလူတူၺ်းၶႃႈၼႃႇ ဢၼ်ၶိတ်ႇဝႆႉ ဢၼ်ၶိတ်ႇဝႆႉ လူတူၺ်းဢၼ်ၼၼ်ႉၼႃႇ ၼၼ်ႉၼႆႉ မီးလွင်ႈတၢင်းႁၢႆၼႃႇ ၽူႈထႅင်ႈလိၵ်ႈၼႆႉ မၼ်းၶႂ်ႈလၢတ်ႈၼႆႉ ႁဝ်းလႆႈမီးလွင်ႈတၢင်းႁၢႆ ဢီႇသျူးလၢႆၼႃႇ ဢၼ်ၼႆႉ ယၢင်ႇၶႃႈ ပၼ်ၶၢဝ်းယၢမ်း တေယၢင်ႇၵၼ်လူလႄႈ ၶိုၼ်းဝူၼ်ႉ။ ၸဝ်ႈၶူးသၢင်ႇၼႃႇ ႁဵတ်းယၢင်ႇၸိူင်ႉၼႆ ႁဵတ်းႁၢႆးလၢႆႉၸိူင်ႉၼႆ first sentence ၼႃႇ ႁၢႆးလၢႆႉ ထဝ်ႈတီႈလႆႈႁၼ် ႁဵတ်းတူဝ်ယႂ်ႇ ပေႃးဝႃႈမီးမႃး တူဝ်ယႂ်ႇ big, little big, font size, font size ဢေႃႈ ပေႃးဝႃႈမီးမႃးၸိူဝ်ႉၶိူဝ်းၼိုင်ႈဢၼ်ၵေႃႈ မီးၵႂၢမ်းလၢတ်ႈတႃႇတေတေႃႇၵၼ်ယဝ်ႉ ၼၼ်ႉၶႂ်ႈဝႃႈၸိူင်ႉၼႆ ပေႃးဝႃႈ ၸိူဝ်ႉၶိူဝ်း တင်းၵႂၢမ်းလၢတ်ႈ ၵူၼ်းၸိူဝ်ႉၶိူဝ်းယၢၼ်ယၢၼ်ၼႆႉ ႁဝ်းႁိုဝ်ႁူႉဝႃႈ ပဵၼ်ၸိူဝ်ႉၶိူဝ်းယၢၼ် ၵွပ်ႈပိူဝ်ႈမီးၵႂၢမ်းလၢတ်ႈၼၼ်ႉၵူၺ်း။ ဢၼ်ၼႆႉပဵၼ်သၽႃႇဝၼႆႉၶႃႈၼႃႇ။ ဢၼ်ၼႆႉ ႁဝ်းၵႂႃႇထႅင်ႈ ဢၼ်ၶၢဝ်းလဵဝ် မၢႆသွင်ၶႃႈ တူၵ်းၵၼ်ၶႃႈ။ တီႈတႄႉမၼ်း ၼႂ်းမိူင်းသိူဝ်ႇပီးယႃး တီႈဢၼ်ၸၢဝ်းၶိူဝ်းၵူၼ်းရတ်ႉသျႃးၶဝ်ယူႇၼၼ်ႉ ၵႂၢမ်းၽႃႇသႃႇၸၢဝ်းၶိူဝ်းဢွၼ်ႇ ၵူၼ်းၵိုၵ်းမိူင်းၶဝ် ၶမ်ၶွင်လႆႈႁၢႆၵႂႃႇယဝ်ႉ။ ဝႃႇၸႃႉၼႆႉ ဢဝ်ၵႂႃႇၵွၵ်းၵၢႆႇၼႃႇ ဝႃႇၸႃႉၼေႃႈ ဢၢၼ်ႇၼေႃႈ မိူဝ်ႈၵႆႈၼႃႇ ၵွၵ်းၵၢႆႇၼႆႉ ၶႂ်ႈထိုင်ယူႇၼႆႉ ပေႃးဝႃႈမီးမႃးၸၢဝ်းၶိူဝ်းၼိုင်ႈၵေႃႉ ၵႂၢမ်းလၢတ်ႈ တႃႇတိတ်းတေႃႇ ပေႃးဝႃႈမီးမႃးၸိူဝ်ႉၶိူဝ်းၼိုင်ႈဢၼ်ၵေႃႈ မီးၵႂၢမ်းလၢတ်ႈ တႃႇတိတ်းတေႃႇၵၼ်ယဝ်ႉ။ တီႈတႄႉမၼ်း တီႈမိူင်းသႄႇပီးယႃး တီႈဢၼ်ၸၢဝ်းၶိူဝ်းၵူၼ်းမိူင်းရတ်ႉသျႃးၶဝ်ယူႇၼၼ်ႉ ၵႂၢမ်းၽႃႇသႃႇၸိူဝ်ႉၶိူဝ်းဢွၼ်ႇၵူၼ်းမိူင်း ၵူၼ်းၵိုၵ်းမိူင်းၶဝ် ၵမ်ႈၽွင်ႈလႆႈႁၢႆလၢႆၵႂႃႇယဝ်ႉ။ သွင်ဢၼ်ၼႆႉ ၸွင်ႇမီးလွင်ႈၵွင်ႉၵၢႆႇၼႃႇ၊ မီးလွင်ႈၵွင်ႉၵၢႆႇ။ ၵေႃႈၼၼ်ႉ မိူဝ်ႈၽူႈတႅမ်ႈလိၵ်ႈ တေႃႇတႃႇသၢၼ်းၵျေႃႇၸဵင်ႇတႅမ်ႈၼႆႉ မၼ်းလႆႈဝၢင်းၶၢပ်ႈမၼ်းလီလီ။ ႁဝ်းတေသၢင်ႈၵႂႃႇလႄႈ ၶၢပ်ႈမႃးဢုတ်ႇၼႆႉ ဢုတ်ႇႁဝ်းသမ်ႉ ၶၢပ်ႈတၢင်းတႂ်ႈလီလီ။ ပေႃးပဵၼ်ၸိူင်ႉၼၼ် ၵႂႃႇတၢင်းၼၼ်ႉတၢင်းၼႆႉ မႃးဢုတ်ႇပဵၼ်တၢင်းၼၼ်ႉ ဢုတ်ႇပဵၼ်တၢင်းၼႆႉ ဢၼ်တၢင်းလိူဝ်ၼႆႉ လၢတ်ႈႁႂ်ႈႁဝ်း တေလၢတ်ႈလွင်ႈၽႃႇသႃႇၵႂၢမ်းလၢတ်ႈၼႆႉ ၶၢဝ်းၼႆႉ ၵေႃႈမႃးထိုင်တီႈမၢႆသွင်ၼႆႉ သမ်ႉၶိုၼ်းဢီႈသင်ၼႆႉ သမ်ႉၵႂႃႇ ၵႂႃႇလၢတ်ႈဢၼ်ႁူဝ်ယွႆႈပႅတ်ႈၵမ်းလဵဝ် ဝႃႈ တီႈမိူင်းသႄႇပီးယႃးၼႆႉ ဢၼ်ၵႂၢမ်းၽၢႆႇလၢႆၵႂႃႇ ၶိုၼ်းၵႂႃႇတူၺ်းၼႂ်းႁူဝ်ၶေႃႈမၼ်း ၶၢတ်ႈထၢတ်ႈၼႆႉ ၵႂႃႇတူၺ်းႁူဝ်ၶေႃႈ ႁူဝ်ၶေႃႈမႃးသင် လွင်ႈႁူတ်းႁၢႆႉၵႂႃႇ လွင်ႈသိမ်းပႅင်းၼႃႇ ဢၼ်သိမ်းပႅင်း ပေႃးပဵၼ်ၼႆ ဢၼ်မၢႆၼိုင်ႈၼႃႇ ပေႃးဝႃႈမီးမႃးၸိူဝ်ႉၶိူဝ်းၼိုင်ႈ ၼိုင်ႈဢၼ်ၵေႃႈ မီးၵႂၢမ်းလၢတ်ႈၵႂႃႇတိတ်းတေႃႇၵၼ်ၼႆႉ ဢၼ်ၼၼ်ႉ လွင်ႈႁူတ်းႁၢႆႉၵေႃႈပဵၼ်ၸႂ်ႈ လွင်ႈထိင်းသိမ်းၵေႃႈပဵၼ်ၸႂ်ႈ မၼ်းတိုၵ်ႉလၢတ်ႈၼႄ တိုၵ်ႉၼႄႉၼမ်းၼႄဝႃႈ မၼ်းတေလၢတ်ႈလွင်ႈဢီႈသင် ဢၼ်ယႂ်ႇယႂ်ႇၼၼ်ႉၼႃႇ ဝႃႈ ႁဝ်းတေၵႂႃႇၸႂ်ႉထီႇယူႇၼႆႉ တိုၵ်ႉလၢတ်ႈမွၵ်ႈၼႆဝႆႉ တိုၵ်ႉၼႄႉၼမ်းၼႄ ပေႃးထိုင်မႃး တူၺ်းႁူဝ်ၶေႃႈၼႃႇ ၵႂၢမ်းလၢတ်ႈၽႃႇသႃႇ ဝွတ်ႈ ၵႂၢမ်းလၢတ်ႈၽႃႇသႃႇ ဝွတ်ႈဝၢႆးႁၢႆၵႂႃႇလႄႈ လွင်ႈႁဵတ်းၵၢၼ်သိမ်းပႅင်း မၼ်းမီးသွင်လွင်ႈၶႃႈၼႃႇ တီႈႁူဝ်ၶေႃႈၼႃႇ လွင်ႈႁၢႆၵႂႃႇ လွင်ႈသိမ်းပႅင်းၼႆႉ မႃးတူၺ်းတူၺ်းၶႃႈ ဢၼ်မၢႆၼိုင်ႈၼႃႇ မၼ်းၽႂ်လၢတ်ႈ လွင်ႈႁၢႆလၢႆ ၽႂ်လၢတ်ႈ လွင်ႈသိမ်းပႅင်း ၽႂ်လၢတ်ႈ ၵႂႃႇတူၺ်းမၢႆသွင်တူၺ်း ဝႃႈၸႃႉမၢႆသွင် တီႈတႄႉမၼ်း တီႈမိူင်းသႄႇပီးယႃး ဢၼ်ၸၢဝ်းၶိူဝ်းရတ်ႉသျႃးၶဝ်ယူႇၼၼ်ႉ ၵႂၢမ်းၽႃႇသႃႇၸၢဝ်းၶိူဝ်းဢွၼ်ႇ ၵူၼ်းၵိုၵ်းမိူင်းၶဝ် ၵမ်ႈၽွင်ႈ ႁၢႆလၢႆ လႆႈႁၢႆလၢႆၵႂႃႇယဝ်ႉ။ မၼ်းတေလၢတ်ႈလွင်ႈႁၢႆလၢႆၼႃႇ ဢၼ်တီႈဝႃႈၸႃႉမၢႆၼိုင်ႈ ၼႂ်းတီႈၽြႃးမၢႆၼိုင်ႈ တီႈၶၢဝ်းယိူဝ်ႈမၢႆၼိုင်ႈၼၼ်ႉ မၼ်းလၢတ်ႈၼႄဝႃႈ မၢႆသင် မၼ်းၶိုၵ်ႉၶၢမ်ႇမႃးလၢတ်ႈသင် ၶိုၵ်ႉၶၢမ်ႇမႃးလၢတ်ႈသင် မိူၼ်ၸိူင်ႉ တီႈငေႃးၵႂႃႇတၢင်းသၢႆႉၼႆႉသမ်ႉ ၼႄၽႆးယႂ်ႇ ငေႃးၵႂႃႇတၢင်းလဵဝ် လူတ်ႉမႃးတၢင်းလင်သမ်ႉ ၵိုတ်းထၢင်ႇဝႃႈ ဢၼ်လူတ်ႉလမ်းတၢင်းၼႃႈၼႆႉ တေၵႂႃႇသိုဝ်ႈသိုဝ်ႈၼႆ လမ်းတၢင်းၼႃႈ ငေႃးၵႂႃႇတၢင်းသၢႆႉ လမ်းတၢင်းလင်သမ်ႉ ၵႂႃႇသိုဝ်ႈသိုဝ်ႈပႅတ်ႈၼႆ ၽၢတ်ႇတၢင်းၵၼ်ၼႆႉၼႃႇ။ လွင်ႈပွင်ႇၸႂ်ႁဝ်းႁေ တင်းလွင်ႈပွင်ႇၸႂ်ၵူၼ်းထႅင်ႈၼိုင်ႈၼႆႉ ႁဝ်းၽၢတ်ႇတၢင်းၵၼ်ၼႆႉလႄႈ လွင်ႈပွင်ႇၸႂ်ၼႂ်းၵၢင်ၸႂ်ၸဝ်ႈၸီးၶဝ် ၶႂ်ႈဝႃႈ ၼႂ်းၵၢင်ၸႂ်ၽူႈထွမ်ႇၼႆႉၼႃႇ ၼႂ်းၵၢင်ၽၢတ်ႇၵၼ်တီႈ ပေႃးပဵၼ်ၸိူင်ႉၼၼ်ၼႆ ႁဝ်းၼင်ႈဢၢႆႈလူၼႃႇ 2 ၸူဝ်ႈမူင်း 3 ၸူဝ်ႈမူင်း ဢၼ်တႅမ်ႈၶႅၼ်းယူႇၼၼ်ႉၼႃႇ ၵူၺ်းၵႃႈ ႁဝ်းဢွၼ်ၵူၼ်းထွမ်ႇၼႆႉၼႃႇ ႁႂ်ႈၵႂႃႇႁွတ်ႈၸွမ်းႁဝ်း တီႈသုတ်းမၢႆ တီႈပဝ်ႉမၢႆပၢႆတၢင်းၼၼ်ႉ လႆႈၶဝ်ႈမႃးၸွမ်းႁဝ်းလႄႈ ၶဝ်ႈမႃးၸွမ်းႁဝ်းလႄႈ ၸႂ်ႈလႄႈ ၶဝ်ႁေႃးၸွမ်းၵေႃႈမႃး ၸႂ်ႈလႄႈ ၶဝ်ၵေႃႈႁေႃးမႃးၵေႃႈ ၵူၺ်းၵႃႈ မၼ်းမႃးၽၢတ်ႇတၢင်းၼၼ်ႉလႄႈ ၽူႈၼမ်းတင်းၽူႈၸွမ်းလင်ၼႆႉ ဢၼ်ၼႆႉ တီႈၼႆႈ မၼ်းလူတ်းတီႈၼႆႈ တူဝ်ထႅဝ်ၼိုင်ႈ ၶၢဝ်းလိၵ်ႈၼႆႉ တေလႆႈမီး ၼိုင်ႈလွင်ႈတၢင်းၼိုင်ႈဢၼ် ဢၼ်ၼႆႉမၼ်း ႁဝ်းထတ်း ႁိုဝ်ၼႆလႄႈ ထႅင်ႈဢၼ်ၼၼ်ႉၵေႃႈ ႁဝ်းထတ်းငၢႆႈငၢႆႈၼႆႉ ႁဝ်းၵႂႃႇတီႈမၢႆသၢမ် မၢႆသၢမ် ၶၢဝ်းလိၵ်ႈမၢႆသၢမ်ၼႆႉ ဢၼ်ၶီႇဝႆႉၼၼ်ႉၼႃႇ ဢၼ်ၸဝ်ႈသြႃႇၵေႃႈ တင်းၸဝ်ႈၸရေးၵေႃႈ ၶီႇဝႆႉဝႃႈၸိူင်ႉ ဢိၼ်ႇထႃႇၼႅတ်ႉၼႆႉၵေႃႈ တႃႇသိမ်းပႅင်းၵႂၢမ်းၽႃႇသႃႇၼၼ်ႉ ပဵၼ်လွင်ႈၼၼ်ႉဢၼ်ၼိုင်ႈၼႃႇ။ မိူဝ်ႈမၢႆသွင်ၼၼ်ႉ ဢေႃႈၶႃႈ ႁႂ်ႈယွၼ်းလၢတ်ႈၸိူင်ႉၼႆၼႃႇ ႁဵတ်းဝႆႉမၢႆၵၼ်ၼႃႇ ၼိုင်ႈ သွင် သၢမ် မၼ်းမီးၶၵ်ႉလိၵ်ႈ မီးၽြႃးၵၢပ်ႈဢၼ်ႁဵတ်းဝႆႉ ႁဵတ်းဝႆႉၶႃႈလူး တႄႉ တေႃႇပေႃးသုတ်းၶႃႈၼႃႇ တႄႉ ၼိုင်ႈ သွင် သၢမ် သီႇ ႁႃႈ ႁဵတ်းၵႂႃႇ တၢင်းၵူၼ်းမီးလၢႆၶၵ်ႉယူႇၶႃႈ။ ၸႂ်ႈၶႃႈ ပေႃးထိုင်တီႈသုတ်းပုၼ်ႉ ထိုင်တီႈသုတ်းၼႃႇ ႁဝ်းၶႂ်ႈလႆႈယူႇၵေႃႈ ၼပ်ႉဝႆႉ တင်းမူတ်း ထိုင်မီးၵႃႈ 13 ဝႆႉ ထႅမ်ဝႆႉၼႃႇ ထႅမ်မၢႆဝႆႉၼႃႇ ထႅမ်မၢႆဝႆႉ။ ႁဝ်းထတ်းသၢင်ဝႆႉ ၶႃႈလိၵ်ႈမၢႆၼိုင်ႈ လႄႈ မၢႆသွင် ယွၼ်းတူၺ်း ၶႃႈလိၵ်ႈမၢႆသၢမ်ၵွၼ်ႇၼႃႇ ၶႃႈလိၵ်ႈမၢႆသၢမ်။ ၶႃႈလိၵ်ႈမၢႆသၢမ် ၵႂႃႇၸွမ်းမၢႆၼိုင်ႈ ဝႃႈဢီႈသင် ဢိၼ်ႇထႃႇၼႅတ်ႉၼႆႉၵေႃႈ တႃႇသိမ်းပႅင်းၵႂၢမ်းၽႃႇသႃႇၼၼ်ႉ ပဵၼ်လွၵ်းလၢႆးဢၼ်ၼိုင်ႈယူႇယဝ်ႉ။ မၢႆသွင် လၢတ်ႈလွင်ႈႁၢႆႉ ဝွတ်ႈႁၢႆႉၵႂႃႇၶႃႈၼႃႇ။ မၢႆသၢမ်ၵေႃႈ လၢတ်ႈလွင်ႈသင် လွင်ႈသိမ်းပႅင်း လၢႆးသိမ်းပႅင်း လၢႆးသိမ်းပႅင်း လၢႆးသိမ်းပႅင်း။ တႅမ်ႈဝႆႉၽင်မၼ်းၶႃႈၼႃႇ ဢၼ်ႁိမ်းၼႃႇ လွင်ႈဝွတ်ႈႁၢႆ လွင်ႈသိမ်းပႅင်း ၼႆၶႃႈၼႃႇ။ လွင်ႈဝွတ်ႈႁၢႆ လွင်ႈဝွတ်ႈႁၢႆ မၼ်းဢဝ်တူဝ်ယၢင်ႇ ဢဝ်ဢုပမႃႇၼႃႇ ဢဝ်တီႈမိူင်းသိူဝ်ႇဝီးယႃးမႃးလႃႇ ၵေႃႈၼႆ လွင်ႈသိမ်းပႅင်း ၼႂ်းသမ်ႇပၢႆးသိမ်းပႅင်း ၶွင်ဢိၼ်ႇထႃႇၼႅတ်ႉၼၼ်ႉလႃႇ။ ၵႂႃႇတၢင်းမၢႆသီႇၶႃႈ မိူၼ်တီႈမိူင်းဢေႃႉသထရေးလီးယႃး ပွတ်းႁွင်ႇၼၼ်ႉ ၸၢဝ်းၶိူဝ်းၵူၼ်းၵိုၵ်းမိူင်းၶဝ် လၢတ်ႈတေႃႇၵၼ် မီးဝႆႉၵႂၢမ်းၽႃႇသႃႇ 150 ပၢႆယူႇယဝ်ႉ ၶႃႈဝႃႈ။ မီး 150 ပၢႆ ၽႃႇသႃႇသင်ၼၼ်ႉ တီႈမိူင်းဢေႃႉသထရေးလီးယႃး။ ဢၼ်ၼႆႉပဵၼ်လွင်ႈသင်ၼၼ်ႉၼႃႇ မၼ်း ႁူဝ်ၶေႃႈလဵဝ်ၼၼ်ႉၼႃႇ လၢတ်ႈဝႆႉဝႃႈ လွင်ႈဝွတ်ႈႁၢႆ လႄႈ လွင်ႈသိမ်းပႅင်း။ မၢႆသီႇၼႆႉ ပဵၼ်လွင်ႈသင်ၶႃႈ။ ၸွင်ႇၸႂ်ႈလွင်ႈဝွတ်ႈႁၢႆ ၸွင်ႇၸႂ်ႈလွင်ႈသိမ်းပႅင်း ဢမ်ႇၸႂ်ႈသေ မၼ်းပဵၼ်ၸိူင်ႉႁိုဝ်ၼႆ မၼ်းပဵၼ်ဢၼ် ၵႂၢမ်းဢင်းၵိတ်ႉႁွင်ႉဝႃႈ general information ၼႆၼႃႇ ပဵၼ်ၶေႃႈမုၼ်းဢၼ်ၵဵဝ်ႇၵပ်းတင်းသွင်ဢၼ်ဝႃႈ ဢဝ်ၸႂ်ႉ တေဢဝ်ၵႂႃႇၸႂ်ႉၶေႃႈမုၼ်းဢၼ်ၼၼ်ႉ တေဢဝ်ၵႂႃႇၸႂ်ႉၽၢႆႇဝွတ်ႈႁၢႆၵေႃႈလႆႈ တေဢဝ်ၵႂႃႇၸႂ်ႉၽၢႆႇသိမ်းပႅင်းၵေႃႈလႆႈ ၼႃႇ။ ၵူၺ်းၵႃႈ ပေႃးမႃးလူတူၺ်းၸိူင်ႉၼၼ် ဢၼ်တႅမ်ႈဝႆႉၶႃႈၼႃႇ ဢၼ်ၽူႈတႅမ်ႈထႅဝ်ၼၼ်ႉၼႃႇ မၼ်းတေဢဝ်ၸႂ်ႉၽၢႆႇလႂ်ၼႆႉ မၼ်းလၢတ်ႈၼႆႉ မၼ်းထၢင်ႇၸႅင်ႈဢဝ်ၵၼ် ႁႃႉ မၼ်းတေၶႂ်ႈ တေငေႃးၵႂႃႇတၢင်းသၢႆႉ တေငေႃးၵႂႃႇတၢင်းၶႂႃ မၼ်းပဵၼ်ၼႆၽႆး ပဵၼ်ၼႆၽႆးၼႃႇ။ ၸဝ်ႈသြႃႇၶဝ် ၸဝ်ႈသြႃႇၶဝ်ၼႃႇ ပဵၼ်ၵူၼ်းလူ မိူဝ်ႈလဵဝ်ၼႆႉၼႃႇ ပဵၼ်ၵူၼ်းၶပ်းလူတ်ႉ မၢႆၼိုင်ႈၶႃႈ မၢႆသွင် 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 ၼၼ်ႉၼႃႇ တူၺ်းၽႆးတၢင်းၼႃႈၼႃႇ ၽႆးလူတ်ႉတၢင်းၼႃႈ တူၺ်းတၢင်းၼႃႈ။ မၢႆသီႇၼႆႉ လၢတ်ႈဢီႈသင်ၶႃႈၼႃႇ ႁူဝ်ၶေႃႈတေဝႃႈဢီႈသင်ၶႃႈၼႃႇ လွင်ႈတေပဵၼ်ဢီႈသင် ပဵၼ်လွင်ႈတၢင်းဢီႈသင် လွင်ႈဝႃႈ မီးၽႃႇသႃႇ ဢၼ်မၢႆၼိုင်ႈၼႆႉ လၢတ်ႈဝႃႈ မီး ၵူၼ်းၵူႈၶိူဝ်း မီးၵႂၢမ်းလၢတ်ႈၼႆၶႃႈၼႃႇ။ ဢၼ်ၼႆႉသမ်ႉလၢတ်ႈဝႃႈ မီးၵႂၢမ်းလၢတ်ႈ 150 ၼႆ။ ပေႃးပဵၼ်ၶႃႈၼႆႉ ၶႃႈပဵၼ်မၢႆသွင်ၼႃႇ ၶႃႈဝႆႉတီႈမၢႆသွင် ပေႃးၶႃႈထႅမ်ၼႃႇ ဢၼ်ၼႆႉသမ်ႉမႃးမီးတီႈမၢႆသီႇၼႆႉ တီႈဝႆႉမၼ်း ထႃႇၼၵေႃးသၼ မၼ်း ဢၼ်ႁဝ်းၸႂ်ႉၼႂ်းပႃႇလိၼၼ်ႉၶႃႈၼႃႇ။ ဢၼ်ၼႆႉၼႆႉ မၼ်းလႆႈဢဝ်မႃးၸႂ်ႉၼႆႉ ထႃႇၼၵေႃးသၼၼႆႉ မၼ်းပဵၼ်တၢင်းႁူႉ ဢၼ်တႅပ်းတတ်းလႆႈဝႃႈ ၶေႃႈၵႂၢမ်းဢၼ်ၼႆႉ ၸွင်ႇထုၵ်ႇတီႈမၼ်း ၸွင်ႇမႅၼ်ႈတီႈမၼ်း ၼႃႇ။ ဢၼ်ၼႆႉၶႃႈ ဢၼ်တႅပ်းတတ်းၼႆႉ ပဵၼ်တၢင်းဝူတ်ႈ ဢၼ်တႅပ်းတတ်းလႆႈၼႆႉၶႃႈ။ ႁဝ်းၶႃႈႁဵတ်းမႃး ၸင်ႇပဵၼ်ၸဝ်ႈသၢင်ႇလႄႈ ႁဝ်းမေႃၸႂ်ႉ မေႃၸႂ်ႉ လႆႈပႂ်ႉထိုင်ဢႃႇယု 35 ၵေႃႈ ၶိုၼ်ႈၸၼ်ႉၸဝ်ႈဢွၵ်ႉသူၼ်ႇ ဢၼ်ႁဵတ်းမႃး ထႃႇၼၵေႃးသၼၼႆႉ မိူဝ်ႈဢႃႇယု 10 ၶူပ်ႇၼႆႉ ၸင်ႇလႆႈႁူႉ လႆႈပႂ်ႉ 25 ပီ 25 ပီ မူတ်းငိုၼ်းမူတ်းတွင်း ၼမ်ၼမ်။ ၵွပ်ႈပိူဝ်ႈသင် ႁဝ်းႁဵတ်းၸိူင်ႉၼႆ ပိူၼ်ႈသွၼ်ပၼ်ႁဝ်း ဢၢႆႈသင် သွၼ်ဢၢၼ်ႇၸိူင်ႉၼႆၶႃႈၼႆႉ သွၼ်လူၸိူင်ႉၼႆ သွၼ်ၵျၢင်ႉၵေႃႈ သွၼ်လူ သွၼ်လူ။ ဢၼ်ၼႆႉ ႁဝ်းသွၼ်လူၶႃႈၼႃႇ ႁဝ်းတိုၵ်ႉၸႂ်ႉၶၢႆႉမႃး ၸူဝ်ႈမူင်းၼႆႉၼႃႇ ၸူဝ်ႈမူင်းၼႆႉ ထႃႇၼၵေႃးသၼၼႆႉ မၼ်းမႃးလႄႈဝႃႈ တီႈတႄႉၼႆႉ မၢႆသီႇၼႆႉၼႃႇ မၼ်းယူႇတီႈမၢႆသီႇ ႁဝ်းလူထႅင်ႈ မၢႆႁႃႈၵၼ်ၼႃႇ မၢႆႁႃႈ။ တီႈမိူင်းဢမေႇရိၵၢၼ်ႇၼၼ်ႉၵေႃႈ ၵူၼ်းၼုမ်ႇၶဝ် ပၢၼ်မိူဝ်ႈလဵဝ် ဢွၼ်ၵၼ်ၸႂ်ႉတိုဝ်းလိၵ်ႈဢင်းၵိတ်ႉ ၵႂၢမ်းဢင်းၵိတ်ႉၵူၺ်းလႄႈ ၵႂၢမ်းလၢတ်ႈၸၢဝ်းၶိူဝ်းၵူၼ်းၵိုၵ်းမိူင်းၶဝ် လႆႈႁၢႆလၢႆၵႂႃႇ။ ႁၢႆၵႂႃႇယူႇယဝ်ႉ။ ဢၼ်ၼႆႉသမ်ႉ မၼ်းပဵၼ်လွင်ႈႁၢႆၵႂႃႇၶိုၼ်းၵၼ်ၼႃႇ၊ လွင်ႈႁၢႆၵႂႃႇၶိုၼ်း။ တူဝ်ယၢင်ႇၼႆႉ ဢဝ်တီႈလႂ်မႃးလၢတ်ႈ၊ ဢဝ်မိူင်းဢမေႇရိၵၢၼ်ႇမႃးလၢတ်ႈ၊ မိူင်းဢၼ်မၢႆသီႇသမ်ႉ ဢဝ်မိူင်းဢေႃႉသထရေးလီးယႃးမႃးလၢတ်ႈ။ ဢၼ်တူဝ်ယၢင်ႇဢၼ်ၸိူဝ်းၼႆႉ ဢဝ်တီႈလႂ်မႃးလၢတ်ႈၵေႃႈ ဢမ်ႇပဵၼ်။ ၵူၺ်းၵႃႈ လွင်ႈတၢင်းပဵၼ်လွင်ႈတၢင်းသင်ၼႆႉ မၢႆႁႃႈၼႆႉ လွင်ႈႁၢႆလၢႆၼႃႇ၊ ၶိုၼ်းတႅမ်ႈမႃးႁိမ်းၼၼ်ႉ လွင်ႈႁၢႆလၢႆ လွင်ႈပွတ်းႁၢႆ။ မၢႆႁူၵ်း ၵႂၢမ်းလၢတ်ႈဢၼ်ၸမ်တေႁၢႆလၢႆၵႂႃႇၼၼ်ႉ တႃႇတေၶိုၼ်းႁႄႉၵင်ႈသိမ်းပႅင်းမၼ်း ဢမ်ႇငၢႆႈငၢႆႈသေတႃႉၵေႃႈ ပဵၼ်ဢၼ်လမ်ႇလွင်ႈလူင်ယူႇၼႆ ၸဝ်ႈမီးပိၺ်ႇၺႃႇတၢင်းႁူႉၶဝ် ဝႃႈၼႆဢေႃႈ။ ၼႆႉပွင်ႇဝႃႈ မၼ်းလမ်ႇလွင်ႈ မၼ်းတေ တႃႇတေၶိုၼ်းသိမ်းပႅင်း ဝႃႈၸိူင်ႉၼႆ။ မႃးၶိုၼ်းမႃးထိုင်ၶိုၼ်း လွင်ႈသိမ်းပႅင်းၶိုၼ်းၼႃႇ လွင်ႈႁၵ်ႉသႃသိမ်းပႅင်း မၢႆႁူၵ်းၼႆႉ ၵႂႃႇလႆႈၼႂ်းမၢႆၸဵတ်းၶႃႈ။ တီႈမိူင်းဢမေႇရိၵၢၼ်ႇ တီႈၸႄႈတွၼ်ႈမိူင်းႁႃႇဝၢႆႇဢီႇ မိူဝ်ႈပီ 1898 ၼႆႉၼၼ်ႉ မၵ်းမၼ်ႈပဵၼ်ၸႄႈတွၼ်ႈမိူင်းဢၼ်ၼိုင်ႈယဝ်ႉ။ ႁူင်းႁဵၼ်းဢၼ်ၸႂ်ႉတိုဝ်းၵႂၢမ်း ႁႃႇဝၢႆႇယၢၼ်ႇၵေႃႈ ႁႃႇဝၢႆႇၼႆႉ ပဵၼ်ၸိုဝ်ႈၵႂၢမ်းၶွင် ၸိုဝ်ႈၽႃႇသႃႇ ႁႃႇဝၢႆႇယၢၼ်ႇၵေႃႈ ႁၢမ်ႈသီးတႃႇၸႂ်ႉတိုဝ်းမႃးယူႇယဝ်ႉ။ ဢၼ်ၼႆႉ ၶေႃႈမုၼ်းမီးသွင်ၶႃႈ။ ဢၼ်ၼႆႉပွင်ႇဝႃႈ ႁႃႇဝၢႆႇၼႆႉ ပဵၼ်မႃးမိူင်းမိူဝ်ႈလႂ်၊ ထႅင်ႈဢၼ်သမ်ႉ မိူဝ်ႈပဵၼ်မိူင်းမၼ်းၼႃႇ ပိူၼ်ႈႁၢမ်ႈၶဝ်ၸႂ်ႉၵႂၢမ်းၶဝ် ဢမ်ႇလႆႈလၢတ်ႈၵႂၢမ်းၶဝ် ဢမ်ႇလႆႈတႅမ်ႈၵႂၢမ်းၶဝ်။ မၼ်းမီးၶေႃႈမုၼ်းသွင်ဢၼ်ၼႃႇ။ ၶေႃႈမုၼ်းသွင်ဢၼ်ၼႆႉ ဢဝ်မႃးႁဵတ်းပဵၼ်ဝႃႇၸဢၼ်လဵဝ် ပဵၼ် တူၼ်ႈထႅဝ်ဢၼ်လဵဝ်ၼႆႉ တေဢဝ်ဢၼ်ၼိုင်ႈမႃးဝႆႉတၢင်းၼႃႈ ဢဝ်ဢၼ်ၼိုင်ႈမႃးဝႆႉတၢင်းလင် တေယူႇတီႈၼႆႈ တင်းသွင်ဢၼ်ၼႃႇ ၵဝ်ႁူႉၶႃႈလႃႈ မၼ်းလႆႈၵၼ်။ ပေႃးၵဝ်ႁူႉၶႃႈလႃႈၼႆ ၵူၼ်းၵိၼ်မၼ်းၵႅၼ်ႇၼႃႇ။ ၶဝ်မီးၸေႇၼႃႇ တၵ်ႉသႅဝ် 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 ၵူၼ်းၵိၼ်ၼႃႇ ၵဵဝ်ႇၵေႃႈဢမ်ႇတၼ်း ဢိုၼ်ၵေႃႈဢမ်ႇတၼ်း ၼႂ်းတွင်ႉၵေႃႈ ၵဵဝ်ႇဢမ်ႇတၼ်း ၼႆႉ မၼ်းၵေႃႈၶိုၼ်း တၢင်းၵိၼ်မၼ်းၶိုၼ်း ပဵၼ်ၵွင်ႈပဵၼ်ယၢင်ႇပႅတ်ႈ။ ပဵၼ်ၸိူင်ႉၼၼ်ၶႃႈ။ ၶေႃႈမုၼ်းၼႆႉ ပေႃးႁဝ်းပွၼ်ႈၼၼ်ႉၼႃႇ ပေႃးပွၼ်ႈၶေႃႈမုၼ်းၼၼ်ႉၼႃႇ မၼ်းၵေႃႈၵႅၼ်ႇ ၼႆႉ ပေႃးမၼ်းလူၼၼ်ႉၼႃႇ မိူင်းႁႃႇဝၢႆႇ မၼ်းပဵၼ်ၸႄႈတွၼ်ႈမိူင်း ဢၼ်ၼႆႉမၼ်းၵဵဝ်ႇၵပ်း ဢၼ်ဝွတ်ႈႁၢႆၼႃႇ ၵဵဝ်ႇၵပ်းဢၼ်သိုပ်ႇတႅၼ်း ဢမ်ႇပႆႇႁူႉၼႃႇ လူမႃးလူလီ ဢၼ်ထႅဝ်သမ်ႉၶႂ်ႈယၢဝ်းဝႆႉ လူမႃးၵေႃႈ ပေႃးထိုင်တီႈၵၢင်ၼႃႇ ပေႃးထႅဝ်ပႆၼႃႇ ဢမ်ႇပႆႇႁူႉ ၶႂ်ႈဝႃႈၸိူင်ႉၼႆ ဢၼ်ၶႂ်ႈဝႃႈၼၼ်ႉ ၵဵဝ်ႇၵပ်းၽႃႇသႃႇ ၵဵဝ်ႇၵပ်းလွင်ႈဝွတ်ႈႁၢႆၼႃႇ လွင်ႈသိုပ်ႇတႅၼ်း ဢမ်ႇပႆႇႁူႉ တွၼ်ႈၼႆႉၼႃႇ လႆႈသိုပ်ႇလူၵႂႃႇ ႁူင်းႁဵၼ်းဢၼ်ၸႂ်ႉတိုဝ်းၵႂၢမ်းႁႃႇဝၢႆႇၶေႃႈၼႆႉ ႁၢမ်ႈသီးတႃႇၸႂ်ႉတိုဝ်းမႃးယဝ်ႉ။ ဢၼ်ၸိူဝ်းၼႆႉ ၶေႃႈမုၼ်းယူႇၼႂ်းၼႆႉၶႃႈၼႃႇ မၼ်းပဵၼ်ၶေႃႈမုၼ်းဢၼ်ႁူဝ်ယွႆႈၵႂႃႇ ႁူဝ်ၽိတ်းႁူဝ်ၶႅင်ၼႃႇ ပဵၼ်မၢၵ်ႇတႃ မၢၵ်ႇတႃၼူၵ်ႉတင်းမၢၵ်ႇတႃတိူၵ်ႈလိူၼ်ၼႆႉ ပဵၼ်မၢၵ်ႇတႃသင်ၼၼ်ႉၼႃႇ မၢၵ်ႇတႃတိူၵ်ႈလိူၼ် မိူဝ်ႈပႆႇဢဝ်မၢၵ်ႇတႃၼူၵ်ႉမႃးတူၺ်း ဢဝ်မၢၵ်ႇတႃတိူၵ်ႈလိူၼ်မႃးတူၺ်းၼႃႇ။